ႁဝ်းတေမႃးသႂ်ႇလိၵ်ႈတႆးၼႂ်းၾူၼ်း ဝီႇဝူဝ်ႇ ၼႆၼေႃႈ။ ဝီႇဝူဝ်ႇ မိူဝ်ႈလဵဝ်ၼႆႉ လိၵ်ႈတႆးတူၺ်းဢမ်ႇပႆႇလႆႈ။ ဢၼ်ၼႃႈသုတ်း ႁဝ်းၶဝ်ႈၵႂႃႇၼႂ်း ၵူးၵိူဝ်ႇ ဢမ်ႇၼၼ် ဢိၼ်ႇထႃႇၼႅတ်ႉ ဢမ်ႇၼၼ်ၵေႃႈ ၶရူမ်းၼေႃႈ။ ၶဝ်ႈယဝ်ႉၵေႃႈ တႅမ်ႈ jinaokhur.blogspot.com ၼႆၼေႃႈ။ ၶဝ်ႈၼႆၼႃႇ ယဝ်ႉၵေႃႈ လိူၼ်ႈလူင်းမႃးဢိတ်းၼႆႉ မၼ်းတေမီးထႅပ်ႉတူဝ်ၼႆႉ ထႅဝ်ၼႆႉ ၶဝ်ႈၵႂႃႇ ယဝ်ႉၵေႃႈ မိူဝ်ႈလဵဝ်ၼႆႉ မၼ်းလႆႈလိၵ်ႈတႆးၼေႃႈ။ တၢင်းၼိူဝ်ၼႆႉ ႁဝ်းၶဵၼ်ဝႃႈ ၼႂ်းလွၵ်းႁိမ်းၼႆႉ ၶဵၼ်ဝႃႈ ၾူၼ်း ၼႆၵေႃႈ ၶူၼ်ႉႁႃၼေႃႈ။ တီႈၶူၼ်ႉႁႃ တၢင်းတႂ်ႈၼႆႉၵေႃႈလႆႈ တၢင်းတႂ်ႈၼႆႉ တၢင်းတႂ်ႈၼႆႉၵေႃႈလႆႈ။ ယဝ်ႉၵေႃႈ ၶူၼ်ႉႁႃ ဢူဝ်ႈ ၵမ်းတဵၵ်းၽိတ်းတီႈ ၵမ်းၶူၼ်ႉႁႃ ဢူဝ်ႇၶေႇ ပႆၵမ်း မၼ်းတေၶိုၼ်ႈမႃးၼေႃႈ။ ပေႃးၶိုၼ်ႈမႃး ႁဝ်းတေတိူမ်းတႃႇ ဝီႇဝူဝ်ႇၼေႃႈ ဢဝ်ထႅဝ်ၼိူဝ်သုတ်း ထႅဝ်ၼိူဝ်ၼႆႉၼေႃႈ ၵူတ်းၶဝ်ႈ ယဝ်ႉၵေႃႈ ၵူတ်းတၢဝ်းလူတ်ႇၼေႃႈ ၵူတ်းတၢဝ်းလူတ်ႇၵမ်းၼႃႇ မၼ်းတေလူတ်ႇ ယႃႇၵူတ်းပၼ်တၢဝ်းလူတ်ႇၵေႃႈလႆႈၼႃႇ ထႅင်ႈၵမ်းၼေႃႈ။ ပေႃးၵူတ်းတၢဝ်းလူတ်ႇၵေႃႈလႆႈၼႃႇ ထႅင်ႈၵမ်းၵေႃႈ ပႆၵမ်း မၼ်းတေၶဝ်ႈၼႂ်းၶိူင်ႈႁဝ်း။ ပေႃးၶဝ်ႈၼႂ်းၶိူင်ႈႁဝ်းၵေႃႈ ၶိုၼ်းၶဝ်ႈမႃးၼႂ်းၾၢႆႇမၼ်းႁႄႉ ၶဝ်ႈတူၺ်းၼႂ်းထုၵ်ႇၾၢႆႇၼႆႉၼေႃႈ တီႈဢၼ်ၵဵပ်းသိမ်းၼႃႇ။ ယဝ်ႉၵေႃႈ တၢင်းၼိူဝ်ၼႆႉ ပိူၼ်ႈတေသၵႅပ်ႇၼႂ်းၶိူင်ႈ ယဝ်ႉၶဝ်ႈတီႈတၢဝ်းလူတ်ႇၼေႃႈ။ ၶဝ်ႈတီႈတၢဝ်းလူတ်ႇၼႆႉ ယဝ်ႉၼႆႉ မၼ်းတေမႃးမီးၵၼ်ၼႃႇ။ ပေႃးယဝ်ႉၵေႃႈ ႁဝ်းၵေႃႈတိတ်းတင်ႈၼေႃႈ ႁဝ်းၵေႃႈတိတ်းတင်ႈ ပေႃးႁဝ်းတိတ်းတင်ႈ ပႆၵမ်းၼေႃႈ တိတ်းတင်ႈယဝ်ႉ ပေႃးတိတ်းတင်ႈယဝ်ႉၵေႃႈ ပိုတ်ႇၼေႃႈ ပိုတ်ႇၵႃႈၼႆႉၼႃႇ။ ပေႃးပိုတ်ႇယဝ်ႉၵေႃႈ တၢင်းၼိူဝ်သုတ်းသုတ်းၼႆႉ ၼဵၵ်းတၢင်းၼိူဝ် ဢၼ်ထဵမ်တၢင်းၼိူဝ်သုတ်းသုတ်းၼႆႉ ယဝ်ႉၵေႃႈ မၢႆပၼ် မၼ်းတေမီးတီႈမၢႆၼၼ်ႉ မိူဝ်ႈၵႃႈၶႃႈမၢႆပၼ်ဢဝ်ၵမ်း မၼ်းတေမီးတီႈမၢႆၸဵင်ႇၼႆႉၼေႃႈ။ ပေႃးမၢႆ ပေႃးၶိုၼ်ႈဢွၵ်ႇ ပေႃးဢွၵ်ႇမႃးလိၵ်ႈၵေႃႈ တဵၵ်းပၼ်ၽၢႆႇသၢႆႉၼေႃႈ။ ပေႃးယဝ်ႉၼႆၵေႃႈ ၶိုၼ်းတဵၵ်းထႅဝ်သွင်ၼႃႇ ထႅဝ်သွင်ၼႃႇ။ ပေႃးမႃးထႅဝ်သွင်ၼႃႇ မၼ်းတေပဵၼ်ထိမ်း မၼ်းတေမႃးမီးယူႇၼႂ်းထိမ်း ယဝ်ႉၵေႃႈ ႁဝ်းတဵၵ်းၽၢႆႇၶႂႃသုတ်းၼႆႉၼႃႇ ၽၢႆႇၶႂႃသုတ်းပဵၼ်ႁၢင်ႈၵူၼ်းဝႆႉၼၼ်ႉၼႆႉ ၵူတ်းၼႃႇ မၼ်းတေမီးႁၢင်ႈၵူၼ်း။ သင်ဝႃႈမၼ်းပႆႇမီးႁၢင်ႈၵူၼ်းၼႃႇ ႁဝ်းၶိုၼ်းထတ်းတူၺ်းဝႃႈ ၼႅတ်ႉႁဝ်းႁႅင်းၼႃႇ ယဝ်ႉၵေႃႈ ၶဝ်ႈတူၺ်းၸဵင်ႇၼႆႉၼႃႇ ၸဵင်ႇၼႆႉ ယဝ်ႉၵေႃႈ တူၺ်းဝႃးသျိၼ်းမၼ်း ႁဝ်းဢပ်ႉတဵတ်ႉသုတ်းႁႃႉ ပေႃးမၼ်းပႆႇသုတ်းၵေႃႈ ႁဝ်းဢပ်ႉတဵတ်ႉႁႂ်ႈသုတ်းႁႂ်ႈၼေႃႈ။ ပေႃးဝႃႈၶိုၼ်းၶဝ်ႈၼႂ်း ဝီႇဝူဝ်ႇ မိူဝ်ႈၵႆႈၼႆႉ ၶိုၼ်းႁဵတ်းတူၺ်းထႅင်ႈၵမ်းၼေႃႈ။ ၶဝ်ႈတူၺ်းၼႂ်းဝီႇဝူဝ်ႇၼႆႉၼႃႇ ၶိုၼ်းႁဵတ်းတူၺ်းထႅင်ႈၵမ်း ပေႃးမၼ်းလႆႈၼႃႇ ၶိုၼ်းႁဵတ်းတၢင်းၼိူဝ်တၢင်းတႂ်ႈ ႁဵတ်းတၢင်းငမ်း ပေႃးၶိုၼ်ႈမႃး ပေႃးဝႃႈမႃးၸဵင်ႇၽၢႆႇၶႂႃသုတ်းၼႆႉၼႆၵေႃႈ ႁဝ်းတူၺ်းၵႃႈလႂ်ၼႆႉ မၼ်းတေမီးၼႆႉ မၼ်းတေမီးမႃးၾွၼ်ႉတႆးၼမ်ႉတဵင်းၼႆႉၼေႃႈ။ ပေႃးဝႃႈမၼ်းမီးမႃးၾွၼ်ႉၼႆႉၼႆၵေႃႈ ႁဝ်းၵူတ်းၵႃႈၼႆႉၵေႃႈ မၢႆပၼ်တဵၵ်းၽၢႆႇၶႂႃၼႆႉၼေႃႈ။ ပေႃးယဝ်ႉၵေႃႈ ႁဝ်းၶိုၼ်းတဵၵ်းၽၢႆႇသၢႆႉၼႆႉ မၢႆပၼ်ၼေႃႈ။ တဵၵ်းၽၢႆႇသၢႆႉ ဢၼ်ပဵၼ်ပรับใช้ၼႆႉၼႃႇၼေႃႈ။ တဵၵ်းၽၢႆႇသၢႆႉ ပေႃးယဝ်ႉၼႆ မၼ်းတေမၢႆပၼ်တီႈသီၶဵဝ်ၼႆႉၼႃႇ ၾွၼ်ႉသီၶဵဝ်။ ပေႃးမၢႆပၼ်တီႈသီၶဵဝ်ၼႆႉ ႁဝ်းၶိုၼ်းဢွၵ်ႇၵႂႃႇတူၺ်း ၼႃႈၾူၼ်းႁဝ်းၼႆႉ ၵၼ်မႅၼ်ႈၼမ်ႉၸႂ်တႆးၼႆႉ မၼ်းတူၺ်းလႆႈၼေႃႈ။ သင်ၸိူဝ်ႉဝႃႈ မၼ်းတူၺ်းလႆႈ မၢႆပၼ်ယဝ်ႉ မၼ်းတူၺ်းလႆႈၼႆၼႆႉ ၶဝ်ၵႂႃႇမီးၼႂ်းၵၢၼ်တၢင်းၶၢမ်ႈၼႆႉလႄႈ ပဵၼ်တိတ်ႉသပလေး ၼႂ်းၵၢၼ်သတႅင်းၽူၼ်ၼႆႉၼႃႇ ယဝ်ႉၶဝ် ลักษณะตัวอักษร ၾွၼ်ႉၼႆၼၼ်ႉၼႃႇ။ ယဝ်ႉၵေႃႈ ၵႃႈၼႆႉၼႆႉ ႁဝ်းၶိုၼ်းလၢႆႈပၼ် သိတ်ႉသတႅၼ်ႇ တၢင်းတႂ်ႈၼႆႉ ပรับใช้ ယဝ်ႉႁဝ်းၶိုၼ်းလၢႆႈ ၼႆႉၼိုင်ႈၵမ်း ယဝ်ႉၶိုၼ်းလၢႆႈပၼ်ၾွၼ်ႉတႆးၼႆႉထႅင်ႈၵမ်းၼႆႉၼႆႉၼႃႇ။ ပေႃးႁဝ်းၶိုၼ်းဢွၵ်ႇမႃးၼႆ တူၺ်းလႆႈၵမ်းလဵဝ်ၼႃႇ။ မိူဝ်ႈၵႆႈၶႃႈႁဵတ်းတူၺ်းၼႆႉ ပေႃးဝႃႈၶႃႈၵေႃႈမီးၼႂ်းၼၼ်ႉ ၼႂ်းဝီႇဝူဝ်ႇၼႆႉ မၢႆပၼ်ၼႆႉၼႃႇ တႄႇဝႃႈပေႃးဢွၵ်ႇမႃးၼႂ်းၼႆႉတႄႉ မၼ်းတူၺ်းလႆႈယူႇ။ ၵူၺ်းၵႃႈ ၼမ်ႉၸႂ်တႆးၼႆႉ မၼ်းပႆႇလၢႆႈၵမ်းလဵဝ်ၼႃႇ လႆႈၶိုၼ်းၶဝ်ႈမီးၼႂ်း မီးပၼ်ၼႂ်းတိတ်ႉသပလေးၼႆႉထႅင်ႈၵမ်းၼေႃႈ။ လႆႈၶိုၼ်းတိတ်ႉသပလေးၼႆႉ လႆႈမႃးပိၼ်ႇပဵၼ်တူဝ်တၢင်းတႂ်ႈၼႆႉၵမ်းၼႃႇ ၸင်ႇၶိုၼ်းပိၼ်ႇပဵၼ်တူဝ်တၢင်းၼိူဝ်ၼႆႉၼႆ ၶိုၼ်းႁၼ် မၼ်းၸင်ႇတေႁၼ်မႃးၼႆၶႃႈၼေႃႈ။ ဢေႃႈ ႁဵတ်းတူၺ်းၶႃႈၼေႃႈ။ ဢၼ်ၼႆႉတႄႉ ဢၼ်ၶႃႈႁဝ်းတူဝ်ထူဝ်းပႆႁဵတ်းတႄႉ ၶိုၼ်းႁဵတ်းၼႄဝႆႉၼႆၶႃႈၼေႃႈ။ ဢေႃႈၶႃႈ မီးၶႃႈၼႆႉၵူၺ်းၶႃႈ။